မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၶဝ်တင်းသဵင်ႈၼႆၶႃႈၼေႃႈ။ ငဝ်းတူင်ႉၼႆႉၵေႃႈ ၶႃႈတေမႃးလူၼႄပီႈၼွင်ႉႁဝ်းၶဝ် သွင်ၶၢဝ်ႇလၢၵ်ႇလၢႆးတႃႇပၢတ်ႈၼႆႉ ငူးႁဝ်ႇၽိူၵ်ႇၶဝ်ႈႁိူၼ်းလႄႈ ငူးၶဵဝ်ဢွၼ်ႇၶိုၼ်ႈပၢႆႉလူတ်ႉၶိူင်ႈ ၼႂ်းဝၼ်းပွႆးၵထိၼ်ႇၼႆၶႃႈဢေႃႈ။ ဢွၼ်တၢင်းသုတ်းၼႆႉ ႁဝ်းမႃးတူၺ်းၶၢဝ်ႇငူးႁဝ်ႇၽိူၵ်ႇၶဝ်ႈႁိူၼ်းၼႆႉၵွၼ်ႇၶႃႈၼေႃႈ။ ၶၢဝ်ႇငူးႁဝ်ႇၽိူၵ်ႇၶဝ်ႈႁိူၼ်းၼႆႉ ပဵၼ်မႃးမိူဝ်ႈဝၼ်းထီႉ 29 လိူၼ်ထီႉ 11 ပီ 2023 မိူဝ်ႈဝႃးပူၼ်ႉမႃးၼႆႉၼႆၶႃႈၼေႃႈ။ ဢၼ်ပဵၼ်ၸဝ်ႈၶွင်ႁိူၼ်းၼႆႉ မၼ်းလၢတ်ႈၼႄၽူႈသိုဝ်ႇၶၢဝ်ႇၶဝ်ဝႃႈ လႆႈႁၼ်ငူးႁဝ်ႇၽိူၵ်ႇတူဝ်ၼႆႉ ပဵၼ်ၶၢဝ်းယၢမ်းၵၢင်ၼႂ် မိူဝ်ႈၼၼ်ႉ သမ်ႉတိုၵ်ႉဢၢင်ႈတေၵႂႃႇပိၵ်ႉၾႆးလဝ်ႈၵႆႇ သမ်ႉဝၢႆႇႁၼ်မီးသင်ၶၢဝ်ၶၢဝ် ယူႇတီႈၶၢင်ႈၽတ်ႉလူမ်းၼႂ်းႁိူၼ်းၼၼ်ႉ။ မိူဝ်ႈၼၼ်ႉၵေႃႈ လႆႈပႆၵႂႃႇတူၺ်းၸမ်ၸမ် ၵေႃႈလႆႈႁၼ်ဝႃႈ ပဵၼ်ငူးႁဝ်ႇၽိူၵ်ႇတူဝ်ၼႆႉ။ မိူဝ်ႈၵႂႃႇႁၼ်မၼ်းၼၼ်ႉ မၼ်းၵေႃႈမိူၼ်ၸိူင်ႉၼင်ႇပဵၼ်ငူးသၢဝ်ဢွၼ်ႇသေ ဢမ်ႇႁၢႆႉသင်။ ဝၢႆးသေၼၼ်ႉၵေႃႈ ၸင်ႇလႆႈထူဝ်းႁွင်ႉၸဝ်ႈၼႃႈတီႈၶဝ် မႃးယွပ်းမၼ်းၵႂႃႇပွႆႇၼႂ်းပႃႇၶိုၼ်းၼႆၶႃႈဢေႃႈ။ ၵွၼ်ႇၸဝ်ႈၼႃႈတီႈၶဝ်တေဢဝ်မၼ်းၵႂႃႇပွႆႇၶိုၼ်း ဢၼ်ပဵၼ်ၸဝ်ႈၶွင်ႁိူၼ်းၼႆႉသမ်ႉ ယွၼ်းၵဵပ်းဝႆႉတူၺ်းသေၵမ်းၼိုင်ႈ ယွၼ်ႉဝႃႈ ၸူဝ်ႈၵိူတ်ႇပဵၼ်ၵူၼ်းမႃးၼႆႉ ဢမ်ႇယၢမ်ႈႁၼ်ငူးႁဝ်ႇၽိူၵ်ႇၸိူင်ႉၼႆသေပွၵ်ႈၼႆၶႃႈဢေႃႈ။ ပေႃးဝႃႈၵူၼ်းဝၢၼ်ႈၶဝ်လႆႈႁူႉၶၢဝ်ႇဝႃႈ မီးငူးႁဝ်ႇၽိူၵ်ႇၶဝ်ႈႁိူၼ်းၼႆၵေႃႈ ၶဝ်ၵေႃႈဢွၼ်ၵၼ်မႃးတူၺ်းတင်းၼမ်။ ၵမ်ႈၽွင်ႈၵေႃႈ မႃးမၢႆဢဝ်ထီသၢမ်တူဝ်ပၢတ်ႈၼႆၼႆၶႃႈဢေႃႈ။ လႄႈၼႆႉၵေႃႈ ပဵၼ်မၢႆထီဢၼ်ၵူၼ်းဝၢၼ်ႈၶဝ်မၢႆဢဝ်ၼႆၶႃႈၼေႃႈ။ မၢႆႁိူၼ်းဢၼ်ငူးႁဝ်ႇၽိူၵ်ႇၶဝ်ႈႁိူၼ်းၼႆႉသမ်ႉပဵၼ် 61 မူႇ 6 ၼႆၶႃႈဢေႃႈ။ သင်ဝႃႈၽႂ်ၸႂ်မီးၵေႃႈ ၸၢမ်းတူၺ်းၵၼ်ၶႃႈၼေႃႈ။ ထီသၢမ်တူဝ်ပၢတ်ႈၼႆႉ ယူႇသၢင်ႈမႃးယူႇ ဢမ်ႇသၢမ်တူဝ်မၼ်းၵေႃႈ သွင်တူဝ်မၼ်းၼႆၶႃႈၼေႃႈ။ ၵမ်းၼႆႉ ႁဝ်းမႃးတူၺ်းထႅင်ႈၶၢဝ်ႇ ဢၼ်ပဵၼ်ငူးၶဵဝ်ဢွၼ်ႇၶိုၼ်ႈပၢႆႉလူတ်ႉၶိူင်ႈ ၼႂ်းဝၼ်းပွႆးၵထိၼ်ႇၼႆၼႆၶႃႈၼေႃႈ။ ၶၢဝ်ႇလွင်ႈၼႆႉတႄႉၵေႃႈ ပဵၼ်မႃးမိူဝ်ႈဝၼ်းထီႉ 19 လိူၼ်ထီႉ 11 ပီ 2023 ပူၼ်ႉမႃးၼႆၼႆၶႃႈဢေႃႈ။ ၼႆႉၵေႃႈပဵၼ်ငဝ်းတူင်ႉငူးၶဵဝ်ဢွၼ်ႇၶိုၼ်ႈလူတ်ႉၶိူင်ႈ ဢၼ်ၵူၼ်းဝၢၼ်ႈၶဝ်ၵႂႃႇပွႆးၵထိၼ်ႇတီႈၵျွင်းသေ တၼ်းထၢႆႇဝႆႉလႆႈၼႆၶႃႈဢေႃႈ။ ပေႃးဝႃႈၵူၼ်းဝၢၼ်ႈၶဝ်ႁၼ်လွင်ႈလၢၵ်ႇလၢႆး မီးငူးၶဵဝ်ဢွၼ်ႇၶိုၼ်ႈလူတ်ႉၶိူင်ႈ ၼႂ်းဝၼ်းပွႆးၵထိၼ်ႇ ၵူၼ်းဝၢၼ်ႈၶဝ်ၵေႃႈ ဢွၼ်ၵၼ်မႃးတူၺ်းသေ ထၢႆႇငဝ်းတူင်ႉမၼ်းဝႆႉတင်းၼမ်ၼႆၶႃႈဢေႃႈ။ ဢၼ်ပဵၼ်ပၢႆႉလူတ်ႉၶိူင်ႈၼႆႉတႄႉၵေႃႈ မိူၼ်ၸိူင်ႉၼင်ႇ ဢၼ်ၵူႈၵေႃႉႁၼ်ယူႇၼႆႉၶႃႈၼေႃႈ 7893 သီႇတူဝ်ၼႆႉၶႃႈဢေႃႈ။ ပေႃးဝႃႈမႃးတတ်းဢွၵ်ႇသၢမ်တူဝ်မၼ်းၵေႃႈ တေလႆႈမိူၼ်ၸိူင်ႉၼင်ႇ 789893၊ သွင်တူဝ်မၼ်းသမ်ႉ တေလႆႈ 788993 ၸိူဝ်းၼႆႉၼႆၶႃႈၼေႃႈ။ သၢမ်တူဝ်မၼ်း ဢၼ်ပဵၼ် 789 ၼႆႉ တေၵႂႃႇမိူၼ်ၵၼ်တင်းပၢႆႉလူတ်ႉ ဢၼ်ၸဝ်ႈပေႃႈသိၼ်ထမ်း ၶူးဝုၼ်းၸုမ်ႉ ၶီႇၵႂႃႇၵႂႃႇမႃးမႃး ၼႂ်းမိူင်းတႆးၼႆၶႃႈၼေႃႈ။ သင်ဝႃႈၽႂ်ၸႂ်မီးၵေႃႈ ၸၢမ်းတူၺ်းၵၼ်ၶႃႈၼေႃႈ။ ထီသၢမ်တူဝ်ပၢတ်ႈၼႆႉ တူဝ် 10 ဝႃႈ 20 ဝႃႈ ယူႇသၢင်ႈမႃးယူႇ ဢမ်ႇသၢမ်တူဝ်မၼ်းၵေႃႈ သွင်တူဝ်မၼ်းၼႆၶႃႈၼေႃႈ။ လႄႈၼႆႉၵေႃႈ ပဵၼ်သွင်ၶၢဝ်ႇလၢၵ်ႇလၢႆးတႃႇပၢတ်ႈၼႆႉၼႆၶႃႈဢေႃႈ။